မႄႈထဝ်ႈ ၶႂ်ႈထၢႆႇႁုပ်ႈၵွၼ်ႇၼေႃႈ။ ၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ ၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ ဢမ်ႇတွၼ်းမႆႈသင် ငိုၼ်းၶမ်းၼမ်ယႂ်ႇ ၽႂ်လႂ်ၵေႃႈႁူႉ မီးလူတ်ႉမီးၵႃး ပၢႆႈၽႅင်ပႃး မႄႈၸဵတ်းၵေႃႉ လုၵ်ႈဢွၼ်ႇ ၼင်ႈယူႇၼွၼ်းၵိၼ် ႁၼ်ထဝ်ႈထိုင်တၢႆ တေမႃးသၢႆလႂ် တၢင်းတုၵ်ႉတၢင်းယၢပ်ႇ မီးတၢင်းတုၵ်ႉၵၼ်ဢေႃႈ။ သဵင်ၶႃႈ သဵင်သင်ႇလူမ်းၸဝ်ႈၶႃႈ ႁဵတ်းၼႆၵႂႃႇ ပျေႃႇၼႃႇၶႃႈ။ ၵူၺ်းၼႃႇ မႄႈၵႆႉၽိတ်းၵၼ် ၵူၺ်းၼႃႇ မႄႈၵႆႉၽိတ်းၵၼ် ဢမ်ႇႁူႉပဵၼ်သင် ၵဝ်ႁုင်မႂ်းသီႇ တႅမ်ႈၶႃႈ တႅမ်ႈတႅမ်ႈ သင်ႇလႃႈ မီးပၢႆသမ်ႇပတ်ႉလၢႆၼိုင်ႈ မီးပၢႆသမ်ႇပတ်ႉလၢႆၼိုင်ႈ ႁၼ်ၵူၼ်းၸၢႆးတီႈလႂ် သမ်ႉၵႆလေႃႇသႂ်ႇ ၵေႃႈပဵၼ်ၸိူင်ႉၼႆ ငိုၼ်းၵေႃႈလီၶၢႆ ၵႃးၵေႃႈလီငၢမ်း ယဝ်ႉလီမိူဝ်းၶၢမ်ႈ လုၵ်ႈၽႃႉသင်ႇၵၢၼ်း ၼၢၼ်းၼၢၼ်း ယူႇလႆႈၶိုၼ်းၼိပ်ႉပၢၼ်ႇ။ သဵင် ယႃႇပၼ်ႁႃၶႃႈ တၢင်းၼႃႈၼၼ်ႉလႃႇၶႃႈ မႂ်ႇသုင်သုင်ၶႃႈ။ မီးၼမ်မိူၼ်ၶဝ်သၢႆလွႆ မီးၼမ်မိူၼ်ၶဝ်သၢႆလွႆ ယႃႇတိုၼ်းၵၢင်ႉၶွႆ ယႃႇၼႅတ်ႈဢမ်ႇယႂ်ႇ မႄႈၵေႃႈလႆႈၵေႃႈ တိုၼ်းၼမ်ပဵၼ်လၢႆ ၵွႆပၢႆႈဝၢႆးမႃး ထုင်ႉၸွၵ်းပႃးၵေႃႈပွင်ႇ ၵေႃႈသၢႆယမ်ယွင်ႈ ၵေႃႈယင်းပဵၼ်ႁီ ၵေႃႈဢမ်ႇႁူႉသွမ်းလၢႆး ဝႃႈၸဵမ်မီးသၢႆလွႆ ၼႆမၼ်းၸႃႉၼႃႇ ဢဝ်ၼႆၵႂႃႇၼႃႇ ၸဵတ်းၵေႃႉမႄႈလဝ်ႈ ၽႂ်ၶႂ်ႈၵဝ်ၵဝ် ၶဝ်တေဝႃႈ ပၢႆလိၵ်ႈၶဝ်လိၵ်ႈၼမ်ႉၵၼ် ၼႂ်းတီႈၵႃႈလင်ၸွင်ႇၼေႃႈ။ သမ်ႇလပ်ႉၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်တၢင်းႁူမ်ႈပီႈၼွင်ႉၶဝ် တင်းမၢၼ်ႈ ႁူမ်ႈၵၼ်ၶဝ် သိုပ်ႇၼေႃႈ ပၢၼ်ႁူမ်ႈၵၼ်သိုပ်ႇၵေႃႈ ပဵၼ်မႃးပဵၼ် ၵူၼ်းၼွင်ႉၵူၼ်းတူၺ်းၼေႃႈ ၵူၼ်းတၵ်းၵူၼ်းလဵင်ႉ ၵူၼ်းလွမ်တူၺ်းၼမ်ႉတၵ်းၼမ်ႉမႆႈၼေႃႈ လႄႈၵေႃႈ ပဵၼ်ၶဝ်ႈတူၵ်းၶဝ်ႈပွင် ပဵၼ်ၶဝ်ႈပႃဢႃႇႁၢၼ်ၼေႃႈ ၵေႃႈ ပဵၼ်လႆႈၵူၼ်းလဵင်ႉၵၼ် တၵ်းလဵင်ႉၵၼ် တီႈၵႃႈလင်ၸွင်ႇၼေႃႈ။ သမ်ႇလပ်ႉၼႂ်းဝၼ်းမိူဝ်ႈၼႆႉၼေႃႈ တၢင်းၵူၼ်းလုၵ်ႈၵၢင်ႉႁဝ်း ၵေႃႈ သိုပ်ႇပွၵ်ႈလၢတ်ႈမႃး။ သမ်ႇလပ်ႉသၢမ်လွင်ႈၼေႃႈ။ ယွၼ်းၵႂႃႇတီႈၼႆႈ ဝိထီႇၵၢၼ်ၼေႃႈ သၢမ်လွင်ႈၼေႃႈ။ ယွၼ်းသၢမ်လွင်ႈ။ ၼိုင်ႈ သွင် သမ်ႇလပ်ႉသၢမ်လွင်ႈ။ မိူင်းသၢင်ႇလွင်း ဝၢၼ်ႈၼႃးပႃႇပႅၵ်ႇၶႃႈ။ ဢေႃႈ မႃးမိူင်းၵႆၼႄႇ။ ဢေႃႈ